ပႄႉၶႆႇႁွင်ႉ ၵႃႈပႄႉၶႆႇႁႆႈ လူဝ်ႇလႆႈၶၢမ်ႇ ၵႃႈဢဵၼ်ႁႅင်း လူဝ်ႇလႆႈၼိၵ်ႈၸႃႇၼၼ်ႉ ႁူဝ်ၶႆႇၼႆႉ ၵႃႈဢၼ်ႁႅင်း ႁူဝ်ၶႆႇပႆႇမူတ်းၼၼ်ႉ မၼ်းတေၼိၵ်ႈၸႃႇဢဝ်တိၵ်းတိၵ်း။ ဢႅင်ႇၸဵပ်းၼႆႉ ၵႃႈဢၼ်ဢဵၼ်ႁႅင်း ဢႅင်ႇၸဵပ်းၼႆႉ ပႆႇတဵမ်ထူၼ်ႈၼၼ်ႉ မၼ်းၼိၵ်ႈၸႃႇတိၵ်းတိၵ်း။ မၼ်းၸေႃႉယွၼ်ႇတေႃႇၽႂ် ၸေႃႉယွၼ်ႇတေႃႇၽႂ်။ ဢေႃႈ ၼႆႉမၼ်းပဵၼ်သထေး ၵေႃႈလႆႈၸေႃႉယွၼ်ႇမၼ်း ဢိတ်းမၼ်းမီးငိုၼ်းၼႆႉ ယူႇလႆႈၸၢႆႇငိုၼ်းမၼ်းၼႆႉ ၵေႃႈဢမ်ႇၸႂ်ႈလူး။ ၸွင်ႇယွၼ်းၸၢႆႇငိုၼ်းၼႃႇ။ တၢင်းပဵၼ်ၼႆႉ မၼ်းယွၼ်းၸၢႆႇငိုၼ်း မၼ်းၼိၵ်ႈၸႃႇဢဝ်တိၵ်းတိၵ်း ၼိၵ်ႈၸႃႇဢဝ်တိၵ်းတိၵ်း။ ၸိူဝ်းၼႆႉၼႆႉ တြႃးႁၢမ်ႈဢဝ်ၶဝ်ႈသေယဝ်ႉၼႆႉ ဢဝ်ဢဝိၸ်ႉၸႃႇလူင် ႁူမ်ႇတူမ်ႈသေယဝ်ႉ ဢမ်ႇႁၼ်တြႃး ၸင်ႇႁၼ်ႁိုဝ် ဢမ်ႇႁၼ် ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ယုၵ်ႉၼၢမ်ႇတြႃး တုၵ်ႉၶတၸ်ႉၸႃႇ။ ဢေႃႈ ၶၼ်ႇထႃႇလူင်ၼႆႉ မၼ်းပဵၼ်တုၵ်ႉၶၼႆႉ ဢမ်ႇဢဝ်ႁဵတ်းပဵၼ်တြႃးႁေယဝ်ႉ ၵမ်းၼႆႉ ဢဝ်ႁဵတ်းပဵၼ်ဢသွႆးဢပၢင်း ၵမ်းၼႆႉ ပိူၼ်ႈဝႃႈ ၵႂၢမ်းမၢၼ်ႈၶဝ်ဝႃႈ ၸုင်းပၢင်းၼၢတ်ႈပၢင်း။ ၵမ်းၼႆႉ ဢဝ်ပဵၼ်ၸုင်းပၢင်းၼၢတ်ႈပၢင်း ဢဝ်ဝႆႉ ၵေႃႈလႆႈၼၢတ်ႈပၢင်း။ ဢမၢၼ်ႇမၼ်းတႄႉ ၶၼ်ႇထႃႇလူင်ၼႆႉၼႆႉ ပျႃႇတိတုၵ်ႉၶၼႆႉ လွႆလူင်လုၵ်ႈၼိုင်ႈၼႆႉ 24 ၼႃႇရီႇၼႆႉ မိူဝ်ႈမၼ်းလိုဝ်ႈမၼ်းၵိုတ်းၼႆႉ မီးၶီႈမူၼ်ႇတိၵ်းတိၵ်း ၶီႈမူၼ်ႇတိၵ်းတိၵ်း ၸင်ႇလိုဝ်ႈ။ ယေႃးၵီႇၶဝ်ၼင်ႈႁႂ်ႈတူၺ်း ပေႃးၼႆ မိူဝ်ႈဢၼ်မၼ်းလိုဝ်ႈၵိုတ်းၼႆႉ ၸင်ႇမီး၊ မိူဝ်ႈဢၼ်မၼ်းယိုတ်းဝႆႉၼႆႉ ၸင်ႇမီး။ ၵႃႈဢၼ်မၼ်းၼိၵ်ႈၸၢၵ်ႈလႆႈၼၼ်ႉ မၼ်းၼိၵ်ႈၸၢၵ်ႈ ၵူႈၶိင်ႇၵူႈယၢမ်း။ တေဝႃႈ တၢင်းၽၢႆႇပျႃႇတိ သြႃႇတၢင်းထဝ်ႈၼႆႉၵေႃႈ ၶၼ်ႇထႃႇလူင်ႁဝ်းၼႆႉ မိူဝ်ႈၼႆႉတႄႉ ဢမ်ႇထဝ်ႈ ၼုမ်ႇမႃးဢိတ်းၼႆ မီးယူႇႁႃႉ။ မိူဝ်ႈၼႆႉ တႃၵဝ်လႅင်းမႃးဢိတ်းၼႆ မီးယူႇႁႃႉ။ ဢမ်ႇမီး။ ယိင်ႈပီသၢင်းၸၢၼ်ႇမူတ်းၵႂႃႇယဝ်ႉ 1368 ၶု မူတ်းႁႃႉ။ မႃးၵဝ်ႈၶုၼႆႉ ထၢင်ႇလီၼုမ်ႇမႃးလီၵႄႇ သတိလႃႈ သတိလႃႈ ႁိမ်မႃးထႅင်ႈဢဝ် ၸမ်မႃးထႅင်ႈဢဝ် ၸမ်မႃးႁႃႉ။ ၵိုတ်းထၢင်ႇဝႃႈ ၵဝ်ၼႆႉ ဢသၢၵ်ႈယႂ်ႇၼႆ ယႃႇပေႁႅင်းၸႂ်ၼၼ်ႉၸဝ်ႈ။ ၼႂ်းႁဝ်းၼႆႉ ၵဝ်ယႂ်ႇႁႄပိူၼ်ႈ ပိူၼ်ႈဢွၼ်ၵၼ်မႃးၵၼ်တေႃႇၵဝ် လိူၼ် 5 ၼႆႉ ၵဝ်ယႂ်ႇႁႄပိူၼ်ႈၼႆ ယႃႇပေႁႅင်းၸႂ်။ ၵဝ်ႈၶုၼႆႉ မၼ်းၼႆႉ မၼ်းတေပူႇႁိမ်မႃးယဝ်ႉ။ ၼမ်ၼမ်မီးမႃး 90 ဢႃႈ။ ပီၵၢႆမီး 80 ၵူၺ်း ပီၼႆႉမီးမႃး 90 ဢႃႈ။ လိူဝ်မႃး ၼမ်ၼၵ်းဢီႈသင် ၼမ်ၼၵ်းသရႃႇတုၵ်ႉၶ ႁိမ်မႃး။ ပီတူဝ်မႃးလႃႈ ပေႃးတူဝ်မႃး ဢသၢၵ်ႈၵေႃႈ မၼ်းႁိမ်မႃးယဝ်ႉ ပူႇထဝ်ႈမႃးယဝ်ႉ။ ၸင်ႇၼုမ်ႇမႃး ပေႃးထဝ်ႈမႃး ဝၼ်းၼႆႉၵေႃႈ ယေႃးၵႃႇၼၼ်ႉၵေႃႈ တူဝ်ၸွမ်းမႃး တူဝ်ၸွမ်းမႃးယဝ်ႉ။ ပီၼႆႉ မိူၼ်ပီၵၢႆ ပီၼႆႉ ႁိူဝ်ႉၼႆႉႁႃႉ။ ပီၵၢႆတႄႉ တင်းၽႅဝ်ၵျွင်းလႆႈယူႇ၊ ပီၼႆႉ ၽႅဝ်ၵျွင်းလႆႈဢႃႈ ဝႃႈၼႆ လိူဝ်မႃး။ မၼ်းပဵၼ်ၸိူင်ႉၼၼ်ၵူၺ်း။ သင်ဝႃႈ ဢၼ်ပေႃးပဵၼ်မႃး ၼိူဝ်ၶၼ်ႇထႃႇလူင်ၼႆႉ ၸႂ်ႈယဝ်ႉ။ ဝေႇၼေႇယသတ်ႉတဝႃႇ သူၵဝ်ႁႃႉ ပၢႆႈတၢင်းလႂ်လွတ်ႈ။ ဢၼ်ၽြႃးပဵၼ်ၸဝ်ႈ ၼိူင်းၼႄ လွႆလူင်သီႇလုၵ်ႈ ႁိပ်ႈႁူ ႁိပ်ႈႁူၼႆႉ ပၢႆႈၵေႃႈ ၸၢင်ႈပၢႆႈတၢင်းလႂ်ဝႃႈ ဢၼ်ႁဝ်းတေလႆႈၸၢင်ႈၸၢင်ႈ ၶႆႈ ၶၼ်မၢၼ်ႈၶဝ်ဝႃႈၼၼ် ႁဝ်းတေလႆႈ ႁတ်းႁတ်းႁၢၼ်ႁၢၼ် ၵႅၼ်ႇၵႅၼ်ႇၶႅင်ၶႅင်ႁေလႄႈ ဢဝ်ၶၼ်ႇတီႇသီႇၶၼ်ႇ ယဵၼ်ၵၼ်ႈၶျုၵ်ႈသေလႄႈ ၶုၵ်းၶႃႈ ဢဝ်တြႃး ဢဝ်တြႃးယဝ်ႉ ပေႃးၼႆ ဢေႃႈ တူၺ်းလႄႈ ပျႃႇထိတုၵ်ႉၶၼိၵ်ႉၸ လွတ်ႈတူဝ်ၽႂ်၊ သရႃႇတုၵ်ႉၶၼိၵ်ႉၸ လွတ်ႈတူဝ်ၽႂ်။ မရၼတႄႉ ဝႆႉဝႃႈ မၼ်းပႆႇၽႅဝ်ၼႆၵေႃႈ ဝႆႉၵွၼ်ႇလႄႈ။ ၵူၺ်းၵႃႈ ၶိင်ႇလႂ် ယၢမ်းလႂ် ဝၼ်းလႂ် မိူဝ်ႈၽုၵ်ႈ မိူဝ်ႈႁိုဝ်း ၵမ်းၼိုင်ႈ ၸူဝ်ႈၼိုင်ႈၼႆႉ ၸင်ႇႁဝ်းတႅပ်းတတ်းလႆႈ တႅပ်းတတ်းလႆႈ တၢင်းတၢႆဢၼ်ဝႃႈၼၼ်ႉ တႅပ်းတတ်းလႆႈ။ ဢၼ်ယဝ်ႉၵႂႃႇ ဢွၼ်တၢင်းႁဝ်းၵေႃႈ မီးတၢင်းယႂ်ႇတၢင်းၼမ်ယဝ်ႉၼႆ။ ဢေႃႈ ဢလႄႇၵဝ် တေၽႅဝ်မိူဝ်ႈလႂ် ဝႃႈၼႆ လီတူၵ်းၸႂ်ၼႃႇၼႆ။ မိူဝ်ႈၼႆႉ ၵဝ်ၵႂႃႇသူင်ႇဢသုၽ ၼၢႆးၼၼ်ႉဢေႃႈၼႆ။ ၼၢႆးၼၼ်ႉတႄႉ ဢလႄႇထိုင်ယဝ်ႉ ၵဝ်ဢလႄႇထိုင်မႃး မိူဝ်ႈလႂ်ၵေႃႈ ဢမ်ႇႁူႉ လူဝ်ႇဝူၼ်ႉၼႃႇ။ ပေႃးဢမ်ႇဝူၼ်ႉ ပေႃးၼႆ ထၢင်ႇဝႃႈတေယူႇ ယူႇတိၵ်းတိၵ်းၼႆ ၸၢင်ႈတေယူႇႁိုဝ်။ ၵွပ်ႈပိူဝ်ႈဢမ်ႇယူႇၼႆ သွင်ပၢၵ်ႇၶၢင်ႈလူင်ၼႆႉ ပျႃႇထိတုၵ်ႉၶ သရႃႇတုၵ်ႉၶလူင်ၼႆႉ ယူႇတိၵ်းတိၵ်းၼႃႇၼႆ။ ၵႂႃႇဢမ်ႇလႆႈ ပႆဢမ်ႇလႆႈ ပဵၼ်ၵူႈပဵၼ်ၶႅင် ပဵၼ်ၸႂ်ပဵၼ်ၵႅၼ်ႇ ပဵၼ်ၶႆႈပဵၼ်ၼၢဝ် ပဵၼ်ၵႃႈပဵၼ်ၽေႃး ၸိူဝ်းၼႆႉၼႆႉ ၼိၵ်ႉၸႃႇ တိၵ်းတိၵ်းၼႆႉ တႃႇတေလႆႈႁဵတ်းသင်ၼႆၼႆႉ ၸူဝ်ႈပွႆႇၽႅဝ်မရၼလူင်ၼႆႉ ၶၢမ်ႇတၢင်းၼိၵ်ႉၸႃႇ မၼ်းပေႃးတၼ်းဢီႈသင်ၼႆ မၼ်းပေႃးတၼ်းပိူၼ်ႈယွပ်းလႆႈ တီႈလႆႈၵူၼ်းႁၢႆႉဢႃႈၼေႃႈ၊ တီႈလႆႈၵူၼ်းႁၢႆႉ ၵူၼ်းႁၢႆႉၵေႃႉၼႆႉၼႆႉ မၼ်းတူၵ်းၺႃးတၢင်ႇတၢႆဢေႃႈၼႆႉ၊ တူၵ်းၺႃးတၢင်ႇတၢႆဢေႃႈၼႆႉ။ မိူဝ်ႈပႆႇၽႅဝ်တီႈပႃႇႁဵဝ်ႈသၢင်းၶႅင် ဢဝ်တၢႆၵူၼ်းၼၼ်ႉ မိူဝ်ႈတိုၵ်ႉမီးၼႂ်းမိုဝ်းလၢင်ႉမႃးလူင် ၵူၼ်းႁၢႆႉၶဝ်ၼႆႉ ပိူၼ်ႈပေႃႉပေႃႉထုပ်ႉထုပ်ႉ။ ၸၢမ်းႁႅင်းမိုဝ်းမႂ်း ၶႂ်ႈၸၢမ်းႁႅင်းမိုဝ်း ပေႃးၼႆ ဢၢႆႈလၢမ်းမႃးလွင်ႈ ၵဝ်ၽတ်းၵမ်း ၵဝ်ၽတ်းၵမ်း မႂ်းၽတ်းၵမ်း ပေႃးၼႆ ယိင်ႈၵေႃႉယိင်ႈၵမ်းၵေႃႈ ၼႃႇၼႆႉၼႃႇ။ ဢသၢၵ်ႈပႆႇၶၢတ်ႇၵေႃႈ သမ်ႉပေႃးဢူၼ်ႈၼႆႉၼႃႇ သမ်ႉပေႃးဢမ်ႇလိုင်ႈလႆႈဢႃႈ ၵႂႃႇလႆႈဢႃႈ။ ပိူၼ်ႈပေႃးလႆႈဢဝ်ၸိူၵ်ႈသုပ်းႁေလၢၵ်ႈဢဝ် ပႆလႆႈဢႃႈ။ ၸူဝ်ႈပႆႇၽႅဝ်ပႃႇလဵဝ်ၼႆႉ ပိူၼ်ႈပေႃး ပိူၼ်ႈထုပ်ႉ ပိူၼ်ႈႁႅမ် သမ်ႉပေႃးႁၵ်း ပေႃးၵႅမ်ႉ ပေႃးလိုၼ်ႈ ပေႃးလႅမ် တၢႆယဝ်ႉႁႃႉၼႆ သမ်ႉပႆႇတၢႆ။ မိူဝ်ႈပႆႇတၢႆၼႆႉ လႆႈၶၢမ်ႇတုၵ်ႉၶ။ လႆႈၶၢမ်ႇတုၵ်ႉၶၼႃႇၼႆ ပိူၼ်ႈတေၵဵၼ်ႇၼပ်ႉႁႃႉၼႆၵေႃႈ သမ်ႉၵဵၼ်ႇၼပ်ႉ တေႃႇပေႃးထိုင်ပႃႇၸႃႉသၢင်းၶႅင် တီႈဢဝ်တၢႆၵူၼ်းၼၼ်ႉၼႆၵေႃႈ ၸင်ႇတေလႆႈဝႃႈ ႁွတ်ႈၽႅဝ်တီႈတၢႆ။ တီႈတၢႆၼၼ်ႉၵေႃႈ ဢမ်ႇလွတ်ႈ၊ တီႈပိူၼ်ႈၼိပ်ႉၸၢၵ်ႈလႆႈၵေႃႈ ဢမ်ႇလွတ်ႈ။ ဢၼ်လႂ်လႄႈ ၵႃႈတေၶျၢမ်းသႃႇ ၼႆႉၵေႃႈ မိူၼ်ၼင်ႇၼၼ်ၵူၺ်းယဝ်ႉ။ ၶႃႈထႃႇႁဝ်းၼႆႉ မိူၼ်ၼင်ႇၼၼ်ၵူၺ်းယဝ်ႉ။ ၸူဝ်ႈပႆႇတၢႆၼႆႉ ပျႃႇထိတုၵ်ႉၶလူင်ၵေႃႈ ၼိၸ်ႉၸႃႇႁူႇတိတိ၊ ၸရႃႇတုၵ်ႉၶၵေႃႈ ၼိၸ်ႉၸႃႇႁူႇတိတိ၊ ၸင်ႇမၼ်းလိုဝ်ႈၵိုတ်းပၼ်ႁဝ်းႁိုဝ်။ တေႃႇပေႃးထိုင်ဝၼ်းတၢႆၼႆႉ လိုဝ်ႈၵိုတ်းသေပွၵ်ႈ လိုဝ်ႈၵိုတ်းသေပွၵ်ႈ။ ဢၼ်ၼႆႉ ယူႇလႆႈႁူႉၶႃႈထႃႇႁဝ်း။ ပေႃးလႆႈႁူႉသၵ်းၵေႃႈ ၼႆႉၼႆႉ ဢေႃႈ ပျႃႇထိတုၵ်ႉၶမၼ်း မၼ်းၼိၸ်ႉၸႃႇဢီႈသင်၊ ၼိၸ်ႉၸႃႇၶၼ်ႇထႃႇ၊ ၼိၸ်ႉၸႃႇဢီႈသင်၊ ဢေႃႈ မၼ်းၼိၸ်ႉၸႃႇၶၼ်ႇထႃႇလူင်။ ၼႂ်းၶၼ်ႇထႃႇၼၼ်ႉ ၸင်ႇပႃးၵဝ်ႁိုဝ်၊ ဢမ်ႇပႃး။ ဢေႃႈ မၼ်းၼိၸ်ႉၸႃႇၶၼ်ႇထႃႇလူင်။ ဢဝ်ၺၢၼ်ႇႁဝ်းၼႆႉ ပႂ်ႉတူၺ်း ဢေႃႈ ဢုပမႃႇသၽေႃး ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၵႅၼ်ႇ ႁူဝ်ၶဝ်ႇၶတ်း တူၺ်းလႄႈ မၼ်းၼိၸ်ႉၸႃႇႁူဝ်ၶဝ်ႇႁႃႉ ၼိၸ်ႉၸႃႇၵဝ်ႁႃႉ၊ ၼိၸ်ႉၸႃႇႁူဝ်ၶဝ်ႇ ၸင်ႇပႃးၵဝ်ႁိုဝ်။ ဢႅင်ႇၸဵပ်းၼႆႉ မၼ်းၼိၸ်ႉၸႃႇဢႅင်ႇၸဵပ်း ဢႅင်ႇႁႃႉ မၼ်းၼိၸ်ႉၸႃႇၵဝ်ႁႃႉ။ ဢႅင်ႇၼၼ်ႉ ၸင်ႇပႃးၵဝ်ႁိုဝ်၊ ပႃးၵဝ်လူင်။ ဢေႃႈ ၼႆႉပဵၼ်တုၵ်ႉၶၼိၸ်ႉၸႃႇၼႆႉ တူၺ်း တႄႇတဵမ်မႃး မၼ်းတႄႇၸဵပ်းမႃးၼၼ်ႉ တေႃႇမၼ်းပေႃးႁၢႆၵႂႃႇဝႃႈၼႆ ဢမ်ႇတူင်ႉဢမ်ႇၼိုင် ဢဝ်ၺၢၼ်ႇၼႆႉ ယႃႉတူၺ်း ၵမ်ႇမၸဵပ်းဢွၼ်ႇ ၵမ်ႇမၸဵပ်းလူင် ၵမ်ႇမၸဵပ်းတၢၼ်ႇတၢၼ်ႇ ၵမ်ႇမၸဵပ်းႁႅင်းႁႅင်း ႁႂ်ႈၼႆ ဝိပရိၼႃႇမထႃႇ ၽွၵ်ႈယၢင်ႇ ဢေႃႈ ၶၼ်ႇထႃႇလႆႈၼႆ ၼႆၶၼ်ႇထႃႇၼိၸ်ႉၸႃႇၸိူင်ႉၼႆၼေႃႈ ဝႃႈၼႆ။ ပေႃးဢဝ်ၺၢၼ်ႇႁဝ်းမိူဝ်းတူၺ်းၵၼ်ၼၼ်ႉၼႃႇ တူၺ်းလူၸွင်ႇပႃးၵဝ်ႁိုဝ် ဝႃႈၼႆ။ တူၺ်းလီလီငၢမ်းငၢမ်း ဝႃႈၼႆ။ ၵႃႈၼၼ်ႉၼႃႇ မီးသင် မီးၶၼ်ႇထႃႇႁႃႈပႃးဝႆႉ မီးသင် ၼႂ်းၶၼ်ႇထႃႇႁႃႈပႃးၼႆႉ ဢဝ်ၺၢၼ်ႇႁဝ်းၼႆႉ ယၢင်ႈတူၺ်း ယူႇပႅတ်ႈၶၼ်ႇထႃႇ ဢေႃႈ ၼၼ်ႉပဵၼ်ယုမ်ႇတြႃး။ ဢၼ်လႆႈၶၢမ်ႇၸႃးၼႆႉ ပဵၼ်ဝေႇတၼႃႇတြႃး ၸင်ႇပႃးၵဝ်ႁိုဝ်။ ဢေႃႈ ၼႆဝႃႈၸဵပ်းဝႃႈ ဢၼ်မေႃႁူႉၸၵ်းၼႆႉ ပဵၼ်တိၺ်ႇၺၶၼ်ႇထႃႇတြႃး။ ဢေႃႈ ဢၼ်တိုၵ်းသူၼ်းႁႂ်ႈႁူႉၼႆႉ ပဵၼ်သင်ႇၶႃႇရၶၼ်ႇထႃႇတြႃး။ ဢၼ်ႁူႉဝႃႈမၼ်း ပေႃႇတီႈဢႅင်ႇဢိူဝ်ႈ ပေႃႇတီႈၼၼ်ႉဢိူဝ်ႈ ပေႃႇတီႈၼႆႈဢိူဝ်ႈ ၸဵပ်းဢိူဝ်ႈ ၶိုၼ်ႈဢိူဝ်ႈ မူၺ်ႇဢိူဝ်ႈ ၵႅၼ်ႇဢိူဝ်ႈ ၸိူဝ်းၼႆႉ မိူၼ်ၵၼ်ၼေႃႈ ၸင်ႇမိူၼ်ၵၼ်ၼႃႇ။ ဢၼ်မေႃၶႂၢႆးၶျၢမ်းႁူႉၸၵ်းၼၼ်ႉ ဝႃႈၼႆ ဝိၺၢၼ်ႇၼႆႉၶႃႈ ပႃး။ ပေႃးၼႆ မၼ်းၼိၸ်ႉၸၶၼ်ႇထႃႇႁႃႈပႃးႁႃႉ ၼိၸ်ႉၸၵဝ်ႁႃႉ ၸင်ႇပႃးၵဝ်ႁိုဝ်။ ပေႃးႁဝ်းမေႃၽႄႈပဵၼ် ပေႃးၼႆ ပႃးၵဝ် ပဵၼ်ၶၼ်ႇထႃႇဝႆႉ။ ၵမ်းၼႆႉ တီႈၵႅပ်ႈၵႅပ်ႈ ပေႃးၼႆ ဢၼ်ပေႃႇၸဵပ်းၼၼ်ႉ ဢၼ်ၶၢမ်ႇၸႃးၼၼ်ႉ ပဵၼ်ဝေႇတၼႃႇ ၼေႃႈ။ ဢၼ်ၶၢမ်ႇၸႃးၼၼ်ႉ ပဵၼ်သင်၊ ဝေႇတၼႃႇၼၼ်ႉၵေႃႈ ၼၼ်ႉပဵၼ်ၶၢမ်ႇၸႃး ၼၼ်ႉပဵၼ်ဝေႇတၼႃႇဝႃႈၼႆ။ တီႈၼိူဝ်ဝေႇတၼႃႇၶၢမ်ႇၸႃးၼၼ်ႉ ဢၼ်လႆႈၶၢမ်ႇတၢမ်ႇမၼ်းၼၼ်ႉ ဝေႇတၼႃႇၼၼ်ႉ ၸင်ႇပႃးၵဝ် ပႃးလူင် ၼၼ်ႉပဵၼ်ဝေႇတၼႃႇဝႃႈ၊ ဢၼ်ၶၢမ်ႇၼၼ်ႉ ပဵၼ်ဝေႇတၼႃႇဝႃႈ၊ ဢၼ်ပေႃႇတီႈမၼ်းပေႃႇ တီႈမၼ်းၸဵပ်းၼၼ်ႉ ပဵၼ်ယုၵ်ႉဝႃႈ၊ ယုၵ်ႉႁေ ဝေႇတၼႃႇႁေ ဝေႇတၼႃႇႁေ ယုၵ်ႉႁေ ၺၢၼ်ႇႁဝ်းပိူၼ်ႈတူၺ်း ပေႃးၼႆ ပႃးၵဝ်ယဝ်ႉ ပေႃးၼႆ တိတ်ႉထိၵႃး။ ပေႃးဝႃႈ တိတ်ႉထိၵႃး ပေႃးၼႆ ၵႃႈတီႈၼိူဝ်ၶၼ်ႇထႃႇၼၼ်ႉ ၸင်ႇတေမီးၸႂ်သႃႇယႃႇ ၸင်ႇမီးၸႂ်ၼႅတ်ႈသၢင်ႇ ၸင်ႇမီးၸႂ်ႁၵ်ႉပႅင်း။ လိူဝ်သေမီးၸႂ်သႃႇယႃႇ ၼႅတ်ႈသၢင်ႇ ႁၵ်ႉပႅင်း ပေႃးၼႆ ဢေႃႈ ပေႃးမီးၶၼ်ႇထႃႇ ပေႃးၼႆ တေလႆႈၶၢမ်ႇတၢင်းၼိၵ်ႉၸၵ်ႉ ၸိူင်ႉၼႆယူႇဝႆႉၼႆ ၺၢၼ်ႇၼၼ်ႉ ပေႃႇႁႃႉ ပေႃႇႁႃႉ ပေႃႇမႃးယဝ်ႉ ပေႃးၼႆ ဢေႃႈ မၼ်းမိူၼ်ၼင်ႇဝႃႈဢႃႈ ၵႂႃႇမိူဝ်းႁၼ်ၵူၼ်းတုတ်ႈၼႆႉ ဢေႃႈ လီဢီးလူႁႃႉ ၵူၼ်းတုတ်ႈၼႆႉ။ ၵူၼ်းမီးယေႃးၵႃႇ ဢီႈသင်ၵေႃႈလဵဝ် ဢိင်ႇၵႃႇလၵ်ႉၶၼႃႇ ယုယွမ်း ၵႂႃႇမိူဝ်းႁၼ်ၶဝ်ဝႃႈ လီဢီးလူႁႃႉ ပေႃးၼႆ ႁဝ်းတေၵႂႃႇမိူဝ်းသူးတွင်း ႁႂ်ႈၵဝ်မိူၼ်သူၼႆသေၵမ်းၼႆ တေသူးတွင်းဝႃႈ တေယွၼ်းဝႃႈ။ ဢုပမႃႇမၼ်း ၵႂႃႇမိူဝ်းႁၼ်ၵူၼ်းတႃမွတ်ႇၵေႃႉၼိုင်ႈ ပႆတၢင်း ၶဝ်ႈတၢင်းဢွၵ်ႇတၢင်း တဝ်ႈတီႈတမ်တီႈ ၵႂႃႇမႃးတူၵ်းလုၵ်း ၵႂႃႇမႃးတူၵ်းလဝ်ႈ ၵႂႃႇမႃးၽႃႇတေႃႇ ၵႂႃႇမႃးၽႃႇမၢၵ်ႇႁိၼ်ၶီႇလိုတ်း ၵႂႃႇႁၼ်မၼ်းၸိူင်ႉၼၼ် တုၵ်ႉၶ လီဢီးလူဢႃႈ လီဢီးလူဢႃႈ ၵႂႃႇမိူဝ်းႁွင်ႉ ဢေႃႈ ၸႃႇၼႃႇပႃႇၼိၵ်ႈၶဝ် ၵေႃႈတႃမွတ်ႇၸိူင်ႉမႂ်းၼႆသေၵမ်းၼႃႈ ၼႆ တေယွၼ်းဝႃႈ။ ပေႃးၵူၼ်းယွၼ်းၸိူင်ႉၼၼ် ၵူၼ်းလၵ်ႉႁႃႉ ၵူၼ်းငိူဝ်ႈ ၸဵၼ်ႇၸႃႇလီႇလီႇၼႃႈ ယေႃးၵီႇၶဝ်ၼေႃႈ သူးတွင်း သူးတွင်း ၸႃႇၼႃႇပၢၼ်လိၼ်း ၵမ်ႈၽွင်ႈဝႃႈ ၵဝ်တေ ပေႃးတၢႆမႃးတႄႉ ၵမ်ႇၵႂႃႇလႄႈ ၵဝ်တေၶိုၼ်းမႃးတီႈလုၵ်ႈယိင်းၵဝ်ဢိူဝ်ႈ။ ၵွပ်ႈပိူဝ်ႈသင် လုၵ်ႈယိင်းမၼ်းႁၵ်ႉမၼ်းၼႆႉ မၼ်းၼႃႇ လုၵ်ႈယိင်းၵဝ်ၼႆႉ မၼ်းႁၵ်ႉၵဝ်။ ၶိင်ႇၵိၼ် ဢမ်ႇႁူႉၶိင်ႇၼွၼ်း ႁူႉမၼ်းလုမ်းလႃး ထိုင်တီႈၼၼ်ႈ ဢၼ်ၸၢတ်ႈတေမႃးၵေႃႈ ဢမ်ႇၵႂႃႇလႂ်ၵေႃႈ တေၶိုၼ်းမႃး ၶိုၼ်းမႃးတြႃး ၶိုၼ်းမႃးၼိူဝ်ႁိူၼ်းၼိူဝ် ဢမ်ႇႁူႉ ပေႃးမႃးယူႇတြႃး မိူဝ်ႈပူၼ်ႉၼႆႉ ၵဝ်ဝႃႈ ၸင်ႇလႆႈၶိုၼ်းၶိုၼ်ႈၼိူဝ်ႁိူၼ်း ၶႅၼ်းၶႅၼ်းဢိတ်းၼိုင်ႈ။ ပိူၼ်ႈသမ်ႉပၼ်ၶိုၼ်ႈၼိူဝ်ႁိူၼ်းၼႃႇ မႃးလႆႈယူႇတြႃး ပေႃးလႆႈပဵၼ်ဢီႈသင် တြႃးမီးဢီႈသင် ဢၼ်ယူႇတြႃးၼႆႉ ပေႃးဢမ်ႇႁၼ်တြႃးၼႆႉ မၼ်းၸၢင်ႈပဵၼ်ၸိူင်ႉၼၼ်ၼႃႇၼေႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ၼၢင်းယေႃးၵီႇၶဝ် ႁႃတြႃးၵျၢပ်ႈၵျၢပ်ႈ ႁႃတြႃးၵျၢပ်ႈၵျၢပ်ႈ ယူႇလႆႈၶတ်းၸႂ်ႁႃ ဢၶိင်ႇမၼ်းၼမ်မႃးၵႄႇဢႃႈ ၵႄႇတႄႉတႄႉ ၵႄႇတႄႉတႄႉ ဢၶိင်ႇယၢမ်းၽွင်းၼႆႉ မၼ်းပႂ်ႉႁဝ်း ၸင်ႇပႂ်ႉဢႃႈ။ တူၺ်းလူး 1368 ၶူႈၼႆႉ ၸင်ႇပႂ်ႉႁဝ်း။ သင်မၼ်းသၢၼ်းၵျၢၼ်ႇတူၵ်းမၼ်းၵူႈဝၼ်းၼႆႉၸိုင် ႁဝ်းၵေႃႈ ပၢႆႈပႅတ်ႈ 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 ယူႇတိၵ်းတိၵ်း 3 ပီၸပ်းၵၼ်ၵူၺ်းၼႆႉ ၶႅမ်ႉထဝ်ႈယူႇ ၶႅမ်ႉထဝ်ႈယူႇ တၢင်းတီႈထဝ်ႈဢိူဝ်ႈ သၢၼ်းၵျၢၼ်ႇတူၵ်းၵေႃႈထဝ်ႈၵူၺ်း ႁႃႉ ထိုင်လိူၼ် 5 ၵေႃႈ တွင်းထဝ်ႈဝႆႉ ပဵၼ်ၼၼ်ၼႃႇ။ ၵူၺ်းၵႃႈၼႆႉတႄႉ မၼ်းပဵၼ်ထမ်ႇမတႃႇ ပိူၼ်ႈၼုၼ်ၼပ်ႉၼႃႇၼေႃႈ 1 ပီ 2 ပီ 3 ပီ 4 ပီ ပေႃးၼႆ တီႈလဵဝ်မႃး လႆႈယဝ်ႉၵႂႃႇ 50 60 70 ယဝ်ႉ ၸင်ႇမႃးၺႃးတြႃးၼႆႉ ပဵၼ်ၼၼ်ၼႃႇ။ ၸင်ႇတၢႆၵေႃႈ ပေႃးတၢႆယဝ်ႉ 50 60 70 ၸင်ႇမႃးၺႃးတြႃးၼႆႉ ပေႃးၼႆၼႆႉ သၢင်းၵျၢၼ်ႇၵေႃႈ ပႂ်ႉႁဝ်း လၢႆးတိၵ်းတိၵ်း သၵ်ႉၵရိတ်ႈၵေႃႈ ပႂ်ႉႁဝ်း ရႃႇသီႇဢုတုၵေႃႈ ပႂ်ႉႁဝ်း ၶၼ်ႇထႃႇၵေႃႈ ပႂ်ႉႁဝ်း ၽွၵ်ႈပႅၼ်ႇႁူဝ်တိၵ်းတိၵ်းတူၺ်းလူး။ ထၢင်ႇဝႃႈမၼ်းထဝ်ႈ ထိုင်မႃး 60 ၼႆႉ ၶဵဝ်ႈပေႃးမီးႁႂ်ႈသိုဝ်ႉၵေႃႈ ပဵၼ်ၼႃႇ။ တႃပေႃးဢမ်ႇႁၼ်လီၵေႃႈ ပဵၼ်ၼႃႇ၊ ႁူပေႃးဢမ်ႇငိၼ်းလီၵေႃႈ ပဵၼ်ၼႃႇ၊ ႁႅင်းၵႂႃႇပေႃးဢမ်ႇမီးၵေႃႈ ပဵၼ်မႃးၼႃႇ။ ဢသူဝ်းမျႃး ၶၼ်ႇထႃႇလူင်ၼႆႉ ၸင်ႇဢသူဝ်းယႃႉ။ ၵွပ်ႈပိူဝ်ႈၸိူင်ႉၼႆ ၶၼ်ႇထႃႇလူင်ၼႆႉ မႃးၸဵၼ်းၸႃးတီႈလိူဝ် ဢၼ်ႁဝ်းယူႇမႃးၵိၼ်မႃးၼႆႉ လႆႈလုမ်းလႃးမႃး သဵင်ႈၵႃႈႁိုဝ်ၼိုင်ႈၼႆ ပေႃးသွၼ်တွၵ်ႇသတိ ပေႃးၼႆ ၼမ်ႁႃႉ။ ဢၼ်ၵိၼ်မႃးၵႃႈႁိုဝ်ၼိုင်ႈ ဢၼ်ၼုင်ႈမႃးၵႃႈႁိုဝ်ၼိုင်ႈ လိူဝ်သေၼၼ်ႉ ၵူဝ်မၼ်းၵျႃႉ ၵူဝ်မၼ်းၵျႃႉ သမ်ႉဢဝ်ငိုၼ်းလူင်သႅင်လူင် ၵႃႈမိုၼ်ႇၵႃႈသႅၼ်ၵႃႈလၢၼ်ႉၼႆႉ ႁွႆႈပၼ်မၼ်းႁေၵွၼ်ႇ။ ၼမ်ယၢၼ်ဢွၵ်ႇႁႃႉ၊ ဢမ်ႇဢွၵ်ႇသင်လူင်၊ ဢမ်ႇဢွၵ်ႇသင်လူင်။ ၵႃႈတႄႉၶႂ်ႈႁွႆႈၼႃႇ၊ တီႈလဵဝ်ၼႆႉ ႁွႆႈဝႆႉၼမ်ၼမ်လႃႈ။ ပေႃးတၢႆမႃး ၸၢင်ႈပဵၼ်ႁွႆႈပၼ်ႁဝ်းဢိူဝ်ႈ။ ပီႈဢူႈၸိင်ႇလူင်ၼၼ်ႉ တိုဝ်းလႆႈမိူဝ်ႈထဝ်ႈၼႆႉ ၸၢင်ႈပီႈဢၢင်ႈ ပေႃးလိုမ်းမႃး မၢပ်ႇလူင်။ ပေႃးထဝ်ႈမႃး ပိူၼ်ႈၽဵဝ်ႈႁွႆႈယဝ်ႉဢႃႈၼႃႇ၊ ၸၢင်ႈလီလႆႈၵႂႃႇဢိူဝ်ႈ။ ၼႃႈ ယႃႇပေဢဝ်ၼဵပ်ႉႁူဝ်ၼဝ်ႇဝႆႉ၊ တႃႇတေဢဝ်လူႇၵေႃႈ လူႇႁေယဝ်ႉၼႃႇ။ ဝႆႉယဝ်ႉၵႂႃႇၼႆ ၸၢၵ်ႈၼႆႉ မူႇၸဝ်ႈ မူႇသဵဝ်ႈၼႆႉ။ တႄႇဝႃႈ ႁႂ်ႈပေႃးႁူႉၸၵ်းၶၼ်ႇထႃႇၼႆႉ ႁႂ်ႈပေႃးဢွၵ်ႇၼမ်ႉၺၢၼ်ႇမႃးၼႆႉ ႁဝ်းတေႁဵတ်းသင်ၼႆ ပွင်ႇၸႂ်ဢႃႈ။ လူဝ်ႇလႆႈပွင်ႇၸႂ် မူႇၸဝ်ႈၶႃႈ ပွင်ႇၸႂ်ဢၼ်ၼႆႉ ဢၼ်ၼင်ႇမဵဝ်းတႄႉ ဝႃႈသင်ၵေႃႈ ပေႃးမေႃဢဝ်ၼမ်ႉၺၢၼ်ႇပေႃးၼႆ မေႃဢႃႈ ဢေႃႈဢႃႈ။ ဢၼ်ႁဝ်းၵၼ်လုမ်းလႃးမႃးၼႆႉ ပေႃးဢဝ်ၼမ်ႉၺၢၼ်ႇတႄႉလဵဝ်ၼႆႉ ပေႃးဢဝ်မႃးလႆႈ ပိူၼ်ႈတၼ်းဢွၼ်တၢင်း ပေႃးၼႆ ၸင်ႇတေတၼ်းလႆႈႁႃႉ။ ၵႂၢမ်းမႃး ပျႃႇတိတုၵ်ႉၶ ပေႃးၼႆ ၼွၼ်းၵိၼ်ၼမ်ႉဢုၼ်ႇတီႈႁိူၼ်း ပေႃးၼႆ လုၵ်ႉလႆႈ ပေႃးၼႆ ၵၢၼ်တြႃးၼႆႉ ၵႆဢႃႈႁႃႉ။ တီႈဝႃႈ ႁဵတ်းႁင်းၵူၺ်းၼႆႉ သမ်ႉမေႃ ပေႃးၼႆ သူမႃးႁႃႉ။ သင်ဝႃႈ ထွမ်ႇဝႆႉ ငိၼ်းဝႆႉ ဢၼ်သြႃႇသမႃးသွၼ်ၼၼ်ႉ ပေႃးၼႆ သမ်ႉဝႃႈ ဢမ်ႇႁွတ်ႈလႆႈ ၸဝ်ႈၵၢၼ်ၸဝ်ႈၵျေႃႇၼႆၵေႃႈ ၸဝ်ႈၵဝ်ႇ မေႃႁဵတ်းႁင်းၸဝ်ႈၵဝ်ႇ ပေႃးၼႆၼႆၵေႃႈ ၸင်ႇတေသူမႃး သူမႃး ယူႇၵႃႈလႂ်ၵေႃႈ တေႁဵတ်းလႆႈယူႇတြႃးၼႆႉ။ ပေႃးမေႃဢဝ်တူၺ်း ပေႃးမေႃဢဝ် ပေႃးမေႃသိုဝ်ႉ ပေႃးၼႆ ပဵၼ်တြႃးယူႇၵူၺ်း။ ပေႃးမေႃဢဝ် မေႃသိုဝ်ႉ ပေႃးၼႆ ၼႆႉမႃးယူႇ 10 ဝၼ်း ပေႃးၼႆၵေႃႈ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉ ၼိဝရၼတြႃး လူင်ၵူႈမႃးၵဝ်ႉ ပေႃးၼႆၵေႃႈ ၸင်ႇတေႁၼ်တြႃးၼႆႉ မႃး ၵွပ်ႈပိူဝ်ႈၸိူင်ႉၼၼ်ၼႆ ၼိုင်ႈၸူးဢၼ် ၶိင်ႇၶၢၼ်ႇယၢမ်း ၽွင်းႁဝ်းပႆႇသုတ်းပႆႇသဵင်ႈပႆႇမူတ်း ၼႆႉ ႁဝ်းပေႃးတၼ်းလႆႈဝႆႉ ၼမ်ႉၺၢတ်ႈၼမ်ႉတွၼ်းၽွၼ်းလီ ၶၼ်ႇထႃႇလူင်ၼႆႉ ႁႂ်ႈပေႃးၵိုင်ႇတၢင်းႁဝ်း လဵင်ႉလူမူၺ်းၸူၺ်း၊ ႁႂ်ႈပေႃးၵိုင်ႇတၢင်းႁဝ်း ႁွႆႈၽႅၼ်ပၼ်၊ ႁႂ်ႈပေႃးၵိုင်ႇတၢင်းႁဝ်း ယူတ်းယႃပၼ်၊ ႁႂ်ႈပေႃးၵိုင်ႇတၢင်းႁဝ်း ၼုင်ႈမႆပၼ်ၼၼ်ႉ ပေႃးႁဝ်းလႆႈ ၵၢၼ်လီၵၢၼ်ၺၢတ်ႈၼႆႉ ၼမ်ႉၺၢတ်ႈမၼ်းဢွၵ်ႇမႃး။ ၼမ်ႉၺၢတ်ႈဢၼ်ၼႆႉ မၼ်းၵႃႈၶၼ်ယႂ်ႇၵႃႈႁိုဝ်ၼိုင်ႈၼႆႉ မိူၼ်ၼင်ႇဝႃႈ လႆႈၵႂႃႇ ပထမၸၼ်ႉ သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ လႆႈၵႂႃႇပီႈသင်ႇ ၸိူဝ်းၽၼ်းဢွၼ်ႇမၼ်း ပေႃးၼႆၵေႃႈ ဢၼ်ၼႆႉၼႆႉ ဢၼ်ႁဝ်းတွၼ်ႈလႆႈလႆႈလႆႈၼႆႉ ထုၵ်ႇႁႃႉ ထုၵ်ႇႁႃႉ မၼ်းထုၵ်ႇႁႄႉပိူၼ်ႈ ဢၼမတ္တၵသၼ်ႇတႃႇ ဢၼ်ႁဝ်းတွၼ်ႈလႆႈသေၽဝ သေၸၢတ်ႈသေပၢၼ်ၼႆႉ ႁဝ်းမႃးလႆႈပေႃးၼႆ လႆႈတၢၼ်ႇႁိုဝ် တႃႇၵႃႈၶၼ်တၢၼ်ႇၽူဝ်းမၼ်းၼႆႉ တီႈဢၼ်ႁဝ်းၶႂ်ႈႁွတ်ႈၶႂ်ႈၽႅဝ် ဢၼ်လီၵူဝ်ၼႃႇသေပိူၼ်ႈ ဢပႄႇလီမႃးၼႆႉၵေႃႈ ႁဝ်းလႆႈတမ်းၸႂ်ၵႂႃႇၼႆႉ ၵတ်းယဵၼ်ၸႂ်ႁႃႉၼႆႉ ၸိူင်ႉၼၼ်ၼႆလူး ယေႃးၵီႇၶဝ် ၵူၼ်းၵေႃႉၼိုင်ႈ တုၵ်ႉၺႃး တၢႆယဝ်ႉ ဝႃႈၼႆၵွၼ်ႇ။ 7 ဝၼ်း မႂ်းတေလႆႈတၢႆယဝ်ႉၼႆ တဵင်ဢမိင်ႉ ပူင်ဢမိင်ႉပၼ်မၼ်းယဝ်ႉဝႃႈ ၵူၼ်းၵေႃႉၼႆႉ ဢဝ်ၼိူဝ်ႉဢဝ်ပႃ ဢဝ်ၶွင်လီၶွင်ဝၢၼ် ဢဝ်ဢၼ်ႁၢင်ႈလီလႄႈ မႃးတမ်းပႅင်ပၼ်မၼ်းၵိၼ်လႄႈ သုမ်းလႄႈ ၸွႆးလႄႈ ပျေႃႇလႄႈ မူၼ်ႈလႄႈ ၼႂ်းၸႂ်မၼ်းၼၼ်ႉ တေပဵၼ်ႁိုဝ် ၸင်ႇတေပျေႃႇႁိုဝ်။ ၵွပ်ႈပိူဝ်ႈသင် ပၼ်ႁႃၼၼ်ႉ မီးသင်မၼ်း မီးတၢမ်ႇတၢႆဢႃႈ၊ တၢမ်ႇတၢႆမီးဝႆႉ ပၼ်ႁႃၼၼ်ႉဢေႃႈ။ 7 ဝၼ်း တေလႆႈတၢႆဢႃႈ ပေႃးၼႆ ပိူၼ်ႈႁဵတ်းၼိူဝ်ႉႁဵတ်းပႃ ႁဵတ်းၶွင်ဝၢၼ်လူင်းမႃး တမ်းပၼ်မၼ်း ပေႃးၼႆ ၸင်ႇတေၵိၼ်ဝၢၼ် ၵိၼ်ဝၢၼ်ၼေႃႈ။ ဢဝ်သီႇၸိမ်ႇၸၢမ်းသၢၼ် ၼႂ်းလေႃးၵလူင်ၸိူဝ်းၼႆႉ ၶိူင်ႈပိူၼ်ႈပျေႃႇ မူၼ်ႈၼႂ်းလေႃးၵလူင်ၸိူဝ်းၼႆႉ မႃးတမ်းပၼ်မၼ်း မႃးၶႂ်ႈပျေႃႇ ၸင်ႇတေပျေႃႇၼႆ ၸင်ႇတေပျေႃႇႁိုဝ်။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတႃႇၸမ်မႃးဝၼ်းတၢႆၼၼ်ႉၼႃႇ ဝၼ်းၸင်ႇတေပျေႃႇ ပျေႃႇ ၼႆႉ တြႃးၼႆႉ ပေႃးမႃးတူၺ်းၸိူင်ႉၼႆ ႁဝ်းၼႆႉၼႆႉၵေႃႈ ၶၼ်ႇထႃႇတူဝ်ၼႆႉ တေလႆႈပျေႃႇဝႃႈ ၸၢင်ႈဝႃႈ ၵိၼ်ၸႃႉလႆႈၼေႃႈ။ ၵုမ်ႇပျေႃႇယူႇ လႆႈလုၵ်ႈလႆႈလၢၼ် လူၺ်ႈလိၼ်ၼေႃႈ ၼႆၸိူင်ႉၼၼ်ၼႃႇ။ ဢဝ်လိုမ်းတြႃး ဢဝ်ဝႃႈၼႆၼႆႉ ပၼ်ႁႃၼၼ်ႉ မီးသင်ၼႃႇၼႆႉ ႁႃႉ မၼ်းလီယူႇ ပၼ်ႁႃမီးယဝ်ႉ။ ပေႃးလုၵ်ႈယဝ်ႉယဝ်ႉ လၢၼ်၊ ပေႃးလၢၼ်ယဝ်ႉယဝ်ႉ လိၼ်၊ ပေႃးလိၼ်ယဝ်ႉယဝ်ႉ လွတ်ႈ ယဝ်ႉဢဝ်ၼေႃႈ။ ပႆႇထိုင်ႁိုဝ်ၵၼ်ၼႃႇ။ တီႈလဵဝ်ၼႆႉ ၵုမ်ႇလူင်တူဝ်လိုမ်းၶိင်းႁေလႄႈ ၵုမ်ႇပျေႃႇ တီႈလီပျေႃႇႁႃႉ တီႈပျေႃႇႁႃႉ တူၺ်းလူ ပၼ်ႁႃၼၼ်ႉ မီးဝႆႉထၢင်ႇၸႅင်ႈ ၼႆတႄႉ ထၢင်ႇသၢႆး ၸႅင်ႈၸႂ်လီလီငၢမ်းငၢမ်း မရၼတုၵ်ႉၶ တေမႃးၶိင်ႇလႂ်ဝၼ်းလႂ်ယၢမ်းလႂ်ဝၼ်းၼႆ ၽၢင်ႉဢယေးသေသေ တေၽၢင်ႉ ႁဝ်းတေလႆႈဢဝ်ဢီႈသင် ၽၢင်ႉတူဝ်ၽၢင်ႉၸႂ်ႁဝ်းလႃႇ။ ပေႃးဢမ်ႇမီးတြႃးၼႆ ၸင်ႇတေမေႃၽၢင်ႉၼႃႇ မေႃၽၢင်ႉ တႃႇတေၶူႉၶၢမ်ႇ မရၼၶုၼ်တၢႆၼႆႉ ႁဝ်းမီးဢီႈသင် ပေႃးဢမ်ႇမီးလၢၵ်ႈၼၢၵ်ႈပေႃးၼႆၼႆႉ ယၢၼ်ႇသူႇၽႅဝ်မႃးပေႃးၼႆ တႃႇတေၶူႉၶၢမ်ႇ ႁႄႉၵင်ႈယၢၼ်ႇသူႇၼႆႉ ႁဝ်းဢမ်ႇမီးလၢၵ်ႈၼၢၵ်ႈၼႆ ၸင်ႇႁဝ်းတေႁတ်းၶူႉၶၢမ်ႇမၼ်းၼႃႇ ၸင်ႇႁဝ်းတေလႆႈႁတ်းတေႃႇၼႃႈမၼ်းၼႃႇ။ ပေႃးႁဝ်းမီးလၢၵ်ႈၼၢၵ်ႈလီၼႆ ပေႃးၼႆ ယၢၼ်ႇသူႇဢီႈသင်ၶႂ်ႈမႃးမႃး ၽူႈလၵ်ႉၶႂ်ႈမႃးမႃး ၽူႈၸူၼ်ၶႂ်ႈမႃးမႃး သိုၵ်းၶႂ်ႈမႃးမႃး ပေႃးၼႆ ပေႃးမီးလၢၵ်ႈၼၢၵ်ႈလီ ပေႃးၼႆ တႃႇတေၶူႉၶၢမ်ႇ တိုၵ်းတေႃးႁေႃႈပႅတ်ႈမၼ်း ပေႃးၼႆ ႁဝ်းမီးဝႆႉၼႂ်းၸႂ် ႁတ်းႁၢၼ်ႁဝ်းမီးႁႃႉ ၸွမ်းၵႅၼ်ႇၶႅင်ႁဝ်းမီးႁႃႉ မိူၼ်ၼင်ႇၼၼ်ၼႃႇၵေႃႈ ပေႃးႁဝ်းလႆႈတြႃးလီယဝ်ႉ ပေႃးၼႆ တၢင်းတၢႆၼႆႉ တေလီၵူဝ်ႁႃႉ လီၵူဝ် မၼ်းလီၵူဝ်ယဝ်ႉ တၢင်းတၢႆၼႆႉ မၼ်းလီၵူဝ် ပေႃးၼႆ ယႃႇပေဝႃႈလီၵူဝ်ၼႆ တၢင်းမွင်းမၼ်းၵွၼ်ႇၼႃႇ တၢင်းမွင်းမၼ်းၵွၼ်ႇၼႃႇ မၼ်းယၢင်ႇၼႆႉ မၼ်းပူၼ်ႉတုၵ်ႉၶယဝ်ႉၼႆ မွင်းၵေႃႈ ႁႂ်ႈမၼ်းမွင်းတႄႉ မၼ်းမွင်း သေႃးတႃႇပၼ်ႇပုၵ်ႉၵူဝ်ႇၶဝ်ၸဝ်ႈ မွင်းႁႃႉၼႆ ၶႃႈမွင်းတၢင်းတၢႆ၊ ၵူဝ်ႁႃႉၼႆ ၶႃႈၵူဝ်။ မၼ်းပဵၼ်ဢီႈသင်ၼႆ ဢၼ်တီႈမႃးၼႆႉ ဢေႃႈ ၼႆႉပဵၼ်ၵမ်လိုၼ်းသုတ်း။ တၼ်ႇတရႃႇဝုတုၵ်ႉၶ တႃႇတေဢဝ်ၶၼ်ႇထႃႇလူင်တႅၼ်းၼႆႉ ၼႆႉပဵၼ်ၵမ်လိုၼ်းသုတ်းၼႆႉ။ ပေႃးတႅၼ်းယဝ်ႉ ၵမ်းၼႆႉၵေႃႈ ယဝ်ႉယဝ်ႉၼႆႉ ဢၼ်တီႈၵႂႃႇပၼ်ၼၼ်ႉ မၼ်းပဵၼ်တီႈၶျၢမ်းသႃႇယဝ်ႉၼႆႉ မၼ်းၵေႃႈ ၵွပ်ႈပိူဝ်ႈၼႆ ႁဵတ်းၵၢၼ်တြႃးဝႆႉယဝ်ႉၼႆႉ ၵူႈဝႆႈတြႃးလႆႈဝႆႉယဝ်ႉ ပေႃးၼႆ တၢင်းတၢႆၼႆႉ မၼ်းမႃးၵူဝ်။ ပေႃးဢမ်ႇၵူႈဝႆႈတြႃးလႆႈဝႆႉ ပေႃးၼႆ လႆႈဝႆႉ ၵျၢင်ႉဝႆႉ ၵမ်ဝႆႉ ႁဵတ်းဝႆႉ ဢွၼ်တၢင်း ပေႃးၼႆ ၵူဝ် ၵူဝ်ဝႃႈ ၵူဝ်ဢမ်ႇႁၼ် ၵူဝ်ယၢင်ႇ တေလႆႈၽၢတ်ႇဢုၵ်ႉၸႃႇပိတ်ႉၸေးၶူဝ်းၶွင် တေလႆႈပႅတ်ႈပႅတ်ႈၵေႃႈၵူဝ် တေလႆႈၽၢတ်ႇလုၵ်ႈၽၢတ်ႇလၢၼ် ၽၢတ်ႇၸဝ်ႈၽၢတ်ႇၽူဝ် ၽၢတ်ႇပီႈၽၢတ်ႇၼွင်ႉၵေႃႈၵူဝ် တေလႆႈၶၢမ်ႇတၢင်းတုၵ်ႉၶ ၼိၵ်ႉၸႃႇလူင်ၼၼ်ႉၵေႃႈၵူဝ် ၵူဝ်ႁဵတ်းၼႆ ပေႃးၼႆၼႆႉ ၵူဝ်ဢၼ်ဝႃႈၼႆႉ မၼ်းၸႂ်ႈၶႅမ်ႉ တေႃးသ ၵူဝ်ၼၼ်ႉဢေႃႈ တေႃးသ ဢမ်ႇၶႂ်ႈၽၢတ်ႇၶႂ်ႈယၢၼ်ၵၼ်ၵေႃႈ ပဵၼ်တေႃးသ ဢမ်ႇၶႂ်ႈၸုၼ်ႉၶႂ်ႈပႅတ်ႈၵေႃႈ ပဵၼ်တေႃးသ လေႃးၽ တေႃးသ ၼႆႉ ပေႃးဢမ်ႇမီးတြႃးၼႆ ပေႃးၼႆ တၢႆၼႂ်းလေႃးၽ တေႃးသ ၵွပ်ႈပိူဝ်ႈၸိူင်ႉၼင်ႇၼႆ ပေႃးတၢႆၼႂ်းသဵၼ်ႈၼၼ်ႉၼၼ်ႉ ပေႃးၼႆ သုမၽဝႁဝ်း ၵွပ်ႈပိူဝ်ႈၸိူင်ႉၼႆ ႁဝ်းပေႃးလႆႈဝႆႉ လၢၵ်ႈၼၢၵ်ႈ တၢင်းယိပ်းလီ တီႈပိုင်ႈလီ တီႈဢႃးၵူဝ်းလီ ၼၼ်ႉၼႆႉ လိူဝ်သေတြႃးၼႆႉ မီးသင်ထႅင်ႈ မီးသင်။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ၼႆႉ မိူၼ်ၼင်ႇဝႃႈယဝ်ႉ ပျႃႇထိတုၵ်ႉၶ တီႈလဵဝ်ၼိပ်ႉသၢင်ႈယူႇၼႆတႄႉ ပၢႆႈလီလွတ်ႈႁႃႉ လွတ်ႈလႆႈ။ ၸရႃႇတုၵ်ႉၶ ၼႆႉ ၼိပ်ႉသၢင်ႈယူႇတီႈလဵဝ်ၼႆႉ ပၢႆႈလီလွတ်ႈလႆႈႁႃႉ။ ၵွပ်ႈပိူဝ်ႈမၼ်းလွတ်ႈလႆႈ ၼင်ႇႁိုဝ်ၼင်ႇမၼ်းလွတ်ႈၼၼ်ႉ ဢဝ်ႁဵတ်းတြႃးလီႁႃႉ ဢဝ်ႁဵတ်းဢသုၶတြႃးဝႃႈၼႆ ဢဝ်ႁဵတ်းတီႈယၵ်ႉတြႃးၼေႃႈ။ ပေႃးဢဝ်ႁဵတ်းတီႈယၵ်ႉတြႃး ပေႃးၼႆ ပဵၼ်လုတုၵ်ႉၶတၸ်ႉၸႃႇ မေႃႁ မေႃႁ။ ဢေႃႈ ၼႆႉ သုၶတြႃး တုၵ်ႉၶတၸ်ႉၸႃႇၼႆႉ တီႈဢၼ်ႁဝ်းယၵ်ႉၼၼ်ႉ တုၵ်ႉၶတၸ်ႉၸႃႇ ပဵၼ်လုတုၵ်ႉၶတၸ်ႉၸႃႇ။ ဢေႃႈ ၼႆႉပဵၼ်တုၵ်ႉၶ။ ၺႃႇၼ ၶႃႈ။ ဢေႃႈ ၼႆႉပဵၼ်တုၵ်ႉၶသၸ်ႉၸႃႇ။ ၺၢၼ်ႇမိူဝ်းႁူႉတူၺ်း ဢေႃႈ တုၵ်ႉၶသၸ်ႉၸႃႇ ပဵၼ်လူး ၵမ်းႁႅင်းႁႄ ၵမ်းလွႆးႁႄ ၵမ်းၶၢမ်ႇယၢပ်ႇႁႄ ၵမ်းၶၢမ်ႇသႃႇႁႄ ႁဵတ်းၼႆ ၽွင်ႈပျၢၼ်ႇၼႆ ဢဝ်ၺၢၼ်ႇဢွၼ်ႁဝ်းၼင်ႈၼႆ ဢဝ်ၺၢၼ်ႇဢွၼ်ႁဝ်းပွႆႇတူၺ်း ဝႃႈၼႆ ဢေႃႈ ၽွင်ႈပျၢၼ်ႇဝႃႈၼႆ။ တီႈတုၵ်ႉၶၼႆႉ ၸင်ႇပႃးၵဝ် ဢမ်ႇပႃးၼေႃႈ။ ၵဝ်ၸဵပ်းႁႃႉ တုၵ်ႉၶသၸ်ႉၸႃႇႁႃႉ ၼေႃႈ၊ ပဵၼ်လူႉႁႃႉ ပဵၼ်ၵဝ်ႁႃႉ။ တႄႉဝႃႈ ပဵၼ်လူႉ တုၵ်ႉၶသၸ်ႉၸႃႇ ၸင်ႇပႃးၵဝ်ဢိူဝ်ႈ။ ပႃး တီႈမၼ်းပဵၼ်ၵေႃႈဝႃႈ ႁူဝ်ၶဝ်ႇဝႃႈ ဢႅဝ်ဝႃႈ တိၼ်ဝႃႈ မိုဝ်းဝႃႈ ႁူဝ်ဝႃႈ ၸၢၵ်ႈဝႃႈ ၸိူဝ်းၼၼ်ႉ ၸင်ႇပႃးၵဝ်သေတီႈ။ ၶႂ်ႈပဵၼ်ၵႃႈလႂ်ပဵၼ် ၶႂ်ႈပေႃႇၵႃႈလႂ်ပေႃႇ ဢဝ်ၺၢၼ်ႇႁဝ်းၼၼ်ႉ ၸွမ်းႁူႉဝႃႈၼႆ တီႈၼၼ်ႈၼၼ်ႉ ၸင်ႇပႃးၵဝ်ဢိူဝ်ႈ။ တီႈဢၼ်မၼ်းပဵၼ်မၼ်းလူႉၼၼ်ႉ ၸင်ႇမီးၵဝ်ဢိူဝ်ႈ။ မီး ဢမ်ႇမီးပေႃးၼႆ ဢေႃႈ မၼ်းမီးဝေႇတၼႃႇ ပဵၼ်လူႉတုၵ်ႉၶသၸ်ႉၸႃႇ ၼေႃႈ။ ဢၼ်ၶၢမ်ႇၸႃးမၼ်းပဵၼ်ဝေႇတၼႃႇ ပဵၼ်လူႉတုၵ်ႉၶသၸ်ႉၸႃႇပေႃးၼႆ ၺၢၼ်ႇဢၼ်ပႂ်ႉႁူႉၼၼ်ႉ ပဵၼ်မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇပေႃးၼႆ မၼ်းပႂ်ႉတူၺ်းၼႆ ၸင်ႇဝႃႈ ၶၼ်ႇထႃႇပဵၼ်လူႉတုၵ်ႉၶသၸ်ႉၸႃႇ။ ၶၼ်ႇထႃႇပဵၼ်လူႉဢီႈသင်။ ၺၢၼ်ႇႁူႉၸွမ်းမၵ်ႉၵသၸ်ႉၸႃႇ ၺၢၼ်ႇႁူႉၸွမ်းပဵၼ်ဢီႈသင်။ ပေႃးမၼ်းၶူပ်းၵၼ်ယူႇၵႃႈၼႆႉ ပေႃးၼႆ တုၵ်ႉၶသၸ်ႉၸႃႇ မၵ်ႉၵသၸ်ႉၸႃႇ တုၵ်ႉၶသၸ်ႉၸႃႇ မၵ်ႉၵသၸ်ႉၸႃႇ ၶူပ်းၵၼ်ယူႇၸိူင်ႉၼႆ ပေႃးၼႆ ၸင်ႇပႃးၵဝ် ၸင်ႇပႃးမႂ်း ၸင်ႇပႃးၽူႈယိင်းၵူၼ်းၸၢႆး။ ပေႃးမၼ်းႁဵတ်းၼၼ် ပေႃးၼႆ တိတ်ႉထိၵၢမ်ႇၵၢမ်ႇ တိတ်ႉထိၸိုၼ်ႈၸိုၼ်ႈ သႂ်သႂ် သႂ်ဢႃႈ ပေႃးၼႆ မၼ်းမီးတိတ်ႉထိ ပေႃးၼႆၼႆႉ ၸိုၼ်ႈသႂ်ဢႃႈ။ ပေႃးဝႃႈ တိတ်ႉထိၸိုၼ်ႈသႂ်ဢႃႈ ပေႃးၼႆ ဢေႃႈ ၺၢၼ်ႇဢၼ်ၼႆႉ သူင်ႇလႆႈၼိပ်ႉပၢၼ်ႇ သူင်ႇလႆႈၼိပ်ႉပၢၼ်ႇ သူင်ႇလႆႈဢႃႈ။ ပေႃးၼႆ ဢပႄႇငရၢႆးၼႆႉ ၽၵ်းတူမၼ်းပိၵ်ႉပိၵ်ႉ ၾႆးငရၢႆးမွတ်ႇဢမ်ႇမွတ်ႇ မွတ်ႇၵွပ်ႈပိူဝ်ႈဢီႈသင် ပိၵ်ႉၵွပ်ႈပိူဝ်ႈဢီႈသင်ၼႆ ၵွပ်ႈပိူဝ်ႈမၼ်းပႄႇလႆႈတိတ်ႉထိ ၵွပ်ႈပိူဝ်ႈမၼ်းပႄႇလႆႈသင် ၵွပ်ႈပိူဝ်ႈမၼ်းပႃးတိတ်ႉထိ ပေႃးၼႆ ၵၢင်ၸႂ်ႁႃၼႆ ၸင်ႇဝႃႈ ႁဵတ်းၵၢၼ်တြႃးၼႆႉ မျၢတ်ႈႁႃႉ သုမ်းႁႃႉ မျၢတ်ႈဢႃႈၼေႃႈ။ ပေႃးဢမ်ႇႁဵတ်း ပေႃးၼႆ သုမ်းႁႃႉ။ ၼိူဝ်ၶၼ်ႇထႃႇႁဝ်းၼႆႉ ႁႂ်ႈပေႃးလႆႈၼမ်ႉမျၢတ်ႈၼႆႉ လီႁိုဝ် ပေႃးၼႆ ပွင်ႇၸႂ်ႁိုဝ်။ ပေႃးဢမ်ႇဢဝ်ၼမ်ႉမျၢတ်ႈတႄႉလဵဝ်ၼႆ ပေႃးၼႆ သုမ်းႁႃႉ။ ၵၼ်ႉၵိၼ်မႃး ၵၼ်ႉၼုင်ႈမႃး ၵၼ်ႉႁွႆႈမႃး ၵၼ်ႉတိုဝ်းမႃး ၸိူဝ်းၼၼ်ႉၼႃႇ ၼမ်ႉမျၢတ်ႈတေဢွၵ်ႇၵႃႈလႂ်ၼႆ မိူဝ်ႈၼႆႉ ယေႃးၵီႇၶဝ် ပွင်ႇၸႂ်ႁႃႉ။ ပေႃးပွင်ႇၸႂ်ယဝ်ႉ ၸိူင်ႉၼႆ ပေႃးၼႆ ဢေႃႈ ၵဝ်လူဝ်ႇၶတ်းၸႂ်ၼႆ ယူႇမႃးတင်းၶၢဝ်းၼႆႉ 40 50 60 70 ယဝ်ႉ ၼမ်ႉမျၢတ်ႈၼႆႉ တၢၼ်းဢွၵ်ႇသင် လီဢဝ်ႁႃႉ ၼမ်ႉမျၢတ်ႈ။ တီႈဝႃႈ ဢၼ်ႁဝ်းလႆႈႁွႆႈငိုၼ်းႁွႆႈၶမ်း ပဵၼ်ၼမ်ႉမျၢတ်ႈႁႃႉ။ ဢၼ်ႁဝ်းဝႃႈ လႆႈၼုင်ႈလႆႈမႆၼၼ်ႉ ပဵၼ်ၼမ်ႉမျၢတ်ႈႁႃႉ။ ဢၼ်ႁဝ်းလႆႈၵိၼ်လႆႈယမ်ႉၸိူဝ်းၼၼ်ႉ ပဵၼ်ၼမ်ႉမျၢတ်ႈႁႃႉ။ ႁႃတူၺ်းၼႂ်းၶၼ်ႇထႃႇၸိူဝ်းၼႆႉ ၸင်ႇမီးၼမ်ႉမျၢတ်ႈ။ မီး ၵမ်းၼႆႉၼႆႉ ပေႃးမႃးႁဵတ်းၵၢၼ်တြႃး ပေႃးၼႆ ဢေႃႈ မႃးႁၼ်တြႃးယဝ်ႉ ၺၢၼ်ႇတြႃးၼႆႉ သိုဝ်ႈၵႃႈၼႆႉ ၵႂၢမ်းမၢၼ်ႈၶဝ်ဝႃႈ ၶၼ်ႇထႃႇဢသိၺႃႇ ဢတိၵူႇလႆႈပႃးၼႆ ၸဝ်ႈသြႃႇတေႃႇမိူင်းၶုၼ် သင်ႇဝႆႉ လၢတ်ႈဝႆႉ သွၼ်ဝႆႉၼေႃႈ။ ၶၼ်ႇထႃႇဢသိ ၺၢၼ်ႇႁဝ်းမီးၸိူင်ႉႁိုဝ်ၵေႃႈ ၺၢၼ်ႇဢတိၼႆႉ လႆႈပႃးၼႆ ဢဝ်ၺၢၼ်ႇၼၼ်ႉ ႁူႉၸွမ်း လမ်းၸွမ်း တီႈတီႈၵူၼ်းၼႆႉ ၶိုၵ်ႉၵၼ်ၼႃႇၼႆႉ။ မိူဝ်ႈဢၼ်မၼ်းႁူႉၸွမ်း ႁူႉၸွမ်း ႁူႉၵမ်းၼႆႉၼႆႉ လေႃးၽၶဝ်ႈမႃး ၸင်ႇမီး၊ တေႃးသၶဝ်ႈမႃး ၸင်ႇမၼ်းမီး။ မီးဢႃႈ ပေႃးၼႆ ၵိလေႇသႃႇ ၵၢင်ႉသၢင်ႇႁႃႉ၊ ၵၢင်ႉသၢင်ႇႁႃႉ ပေႃးၼႆ မိူဝ်ႈ ၵၢင်ႉသၢင်ႇၼၼ်ႉ ဝႃႈၽြႃးပဵၼ်ၸဝ်ႈဝႃႈၼေႃႈ။ ပေႃးၵိလေႇသႃႇ ၵၢင်ႉသၢင်ႇ ၶၢဝ်းတၢင်း 7 ဝၼ်းၼႆႉ ၵိလေႇသႃႇၶဝ်ႈဢိတ်း ပေႃးၼႆၸိုင် ၼိပ်ႉပၢၼ်ႇၼႆႉ လႆႈလူႉ လႆႈထိုင်ၵမ်းလဵဝ်ဢႃႈ ၼေႃႈ။ ၵူၺ်းၵႃႈႁဝ်းၼႆႉ ယူႇယူႇ ပေႃးၼႆ 5 မိၼိတ်ႉ ၼၼ်ႉတဵမ် ပေႃးၼႆ ၵိလေႇသႃႇၶဝ်ႈၵဝ်ႈႁႃႉ၊ ၵမ်းဝႃႈၶႂ်ႈၼွၼ်းဝႃႈ ၵမ်းဝႃႈၶႂ်ႈၵိၼ်ဝႃႈ ၵမ်းဝႃႈၶႂ်ႈၶီႈဝႃႈ ၵမ်းဝႃႈၶႂ်ႈယဵဝ်ႈဝႃႈ ၵမ်းဝႃႈၵူၼ်ႈဝႃႈ ၵမ်းဝႃႈမႆႈဝႃႈ ၵမ်းဝႃႈၵတ်းဝႃႈ လူဝ်ႇႁဵတ်းပၼ်ၶဝ်ၸိူဝ်းၼၼ်ႉ ပေႃးၼႆ ၵိလေႇသႃႇၶဝ်ႈႁႃႉ။ 5 မိၼိတ်ႉ တဵမ်တၼ်းတဵမ်ၵူၺ်း ပေႃးမႃးၵဝ်ႈ ၸႂ်ၽုင်ႉၸႂ်ပိဝ်လူင်ၸိူဝ်းၼၼ်ႉ မႃးၵဝ်ႈႁႃႉ။ ၸိူဝ်းၼႆႉ ႁဝ်းတေလႆႈပၼ်ၵဝ်ႈ ပေႃးၼႆ သုၵ်ႉသၵ်ႉႁႃႉ။ ၸင်ႇတေႁၼ်တြႃး ၵွပ်ႈပိူဝ်ႈၸိူဝ်းၼၼ်ႉ လူဝ်ႇလႆႈပဵၼ်ၼႆႉ ဢဝ်ႁႅင်းသတ်ႉထႃႇ ၼမ်းၼႃႇသေလႄႈ ၶတ်းၸႂ်ၵျူဝ်းၸႃးၵႂႃႇ ႁႃၽႂ်မႃးၼႆႉ။